ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ဢဝ်မၢၵ်ႇႁိၼ်သႂ်ႇၼႂ်းမေႃႈ သႂ်ႇၼမ်ႉ ယဝ်ႉၵေႃႈ ဢၼ်တီႈၶွင်မႃး မၢၵ်ႇၵေႃႈ ဢမ်ႇၼၼ်ၵေႃႈ သႃလီႇ ဢၼ်ဝႃႈၶႃႈယူႇ။ ပိုတ်ႇၾႆးယဝ်ႉၵေႃႈ ၼိုင်ႈဝႆႉၶႃႈၼႃႈ။ သိုဝ်ႉဝႃႈ မႃးပွၵ်ႇပိူၵ်ႇ ပွၵ်ႇပိူၵ်ႇဢဝ်မႃးႁဵတ်းသီးသီးၶႃႈၼႃႈ။ ယဝ်ႉၵေႃႈ မႃးတဵၵ်းဢဝ်ၼမ်ႉမၼ်း မိပ်ႇဢဝ်ၼမ်ႉလၢႆလၢႆၶႃႈၼႃႈ။ ယဝ်ႉၵေႃႈ ဢဝ်ထူဝ်ႇၶဵဝ်မႃးသႂ်ႇၼႂ်းပၢၼ်ႉ ယဝ်ႉၵေႃႈ ဢဝ်ၼမ်ႉဢုၼ်ႇၼႃႈ ၼမ်ႉယူဝ်းယူဝ်းၵေႃႈ ဢမ်ႇႁူႉၶႃႈၼႃႈ ဢဝ်မႃးတွၵ်ႇသႂ်ႇတၢင်းၼိူဝ် ၼၼ်ႉ မၼ်းႁဵတ်းႁႂ်ႈမၼ်းယၢပ်ႇ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႈ။ ယဝ်ႉၵေႃႈ ဢဝ်ၼမ်ႉမႃးတိုၼ်းထႅင်ႈဢိတ်းၵေႃႈ သႂ်ႇဝႆႉၼႂ်းဢႅပ်ႇၶႃႈၼႃႈ။ မႃးထွၵ်ႇသႂ်ႇၼႂ်းပၢၼ်ႉၼႂ်းဢၢင်ႇထႅင်ႈ ယဝ်ႉၵေႃႈ ၵူၼ်းၵႂႃႇၵူၼ်းမႃးတူမ်ႈ ၼွၵ်ႈၵႂႃႇၼွၵ်ႈမႃး ႁႂ်ႈတေႃႇပေႃးလႅဝ် ဢဝ်မႃးပၼ်ႇထႅင်ႈၵမ်းၼိုင်ႈ ႁဵတ်းႁႂ်ႈမၼ်းလႅဝ်လႅဝ် မိူၼ်ၵွင်ၶီႈၵႂၢႆး။